70 လိူၼ် 6 မႂ်ႇ 5 ၶမ်ႈ ပဵၼ်ဝၼ်းႁႅၼ်းသွမ်းတၢင်တူဝ် ၸဝ်ႈပူႇဝိသိၼ်ႇတႃႇ ဢၼ်မႃးၸွႆႈၵၢၼ်ၵျွင်းၼမ်ႉတဵင်းႁဝ်း တီႈမိူဝ်ႈႁဝ်းတႄႇသၢင်ႈၼၼ်ႉၼေႃႈ။ ၸဝ်ႈၵေႃႈ ယူႇၸွမ်းႁဝ်း ႁဵတ်းၵျေးၸူးပၼ်ႁဝ်း ၽႂ်ၵျွင်းပၼ်ႁဝ်း ၽႂ်သၢၵ်ႈၼမ်ႉပၼ်ႁဝ်း မီးၵျေးၸူးၼိူဝ်ႁဝ်း တႄႉတႄႉဝႃႈဝႃႈ တၵႃႇလုင်းသေႃး ပွၵ်ႉၼိုင်ႈ ႁိမ်းၶုၼ်ၼမ်ႉလၢတ်ႈ ပဵၼ်ၵူၼ်းဝၢၼ်ႈလဵဝ်ၵၼ်ၼႆႉ မီးၽႂ်ၸွႆႈၼႆၵေႃႈ သၽူဝ်မႃးၸွႆႈ မႃးယူႇႁိူဝ်းႁဝ်းၼႆႉၵေႃႈ မၼ်းၸဝ်ႈၵေႃႈ ပၼ်တၢင်းယၢပ်ႇတၢင်းၽိုတ်ႇသင် ပၼ်လွင်ႈသုၵ်ႉသင်သေမဵဝ်း ၸဝ်ႈၵႂႃႇၼင်ႈတြႃး တီႈၵၢတ်ႇၵူႇပွၵ်ႈမႃး ပေႃးၸဝ်ႈႁွတ်ႈမႃးၵေႃႈ မၼ်းၸဝ်ႈတေသၢပ်ႇပဵၼ်လႆႈမွၵ်ႈ 32 ဝူင်ႈၼႆႉ ယဝ်ႉၵေႃႈ လႆႈလုၵ်ႉၵႂႃႇ မိူဝ်ႈလိူၼ် 6 မႂ်ႇ 2 ၶမ်ႈ ပူၼ်ႉမႃးၼႆႉၼေႃႈ။ ၸဝ်ႈၵေႃႈ ၵႂႃႇၵျၢင်ႉၵႂႃႇၵၢမ်ႇတြႃးမႃး လႆႈၵႂႃႇႁဵတ်း တႃႇၼ ၶဝ်ႈသွမ်းႁၵ်ႉသွမ်း ႁဵတ်းၵုသူဝ်ႇတၢင်းလီၼႆႉၵေႃႈ တီႈမိူဝ်ႈမၼ်းၸဝ်ႈတိုၵ်ႉမီးတူဝ်မီးၸႂ် ၸဝ်ႈပူႇၶႃႈ ၶႃႈၵႂႃႇႁဵတ်းၵၢၼ်လီၵုသူဝ်ႇမႃး မဵဝ်းၼႆႉမဵဝ်းၼႆႉ ၶႃႈၽႄပၼ်ၸဝ်ႈပူႇဢဝ်ၶႃႈ ၼႆဝႃႈ မၼ်းၸဝ်ႈၵေႃႈလႆႈႁပ်ႉၵႂႃႇ လိူဝ်သေၼၼ်ႉၵေႃႈ တၵႃႇႁဝ်းၶဝ် ဝဵင်းၼမ်ႉသၢင်ၼႆႉၵေႃႈ မီးၸႂ်လီသေတၼႃႇ သတ်ႉထႃႇ ၸိုင်ၶဝ်သႂ် ၽူႈၼႃႈတီႈပုၼ်ႈၽွၼ်း ၽူႈၵျေးၸူးၸဝ်ႈပူႇႁဝ်းယဝ်ႉၵေႃႈ ၸွမ်းၼင်ႇ ပွင်ပဵၼ်လႆႈ ၵႃႈဝၵ်ႉမႃးႁႃလႆႈၼႆၵေႃႈ ၸူးလုမ်းတုမ်ၵၼ် မႃးလူႇမႃးတၢၼ်းၼႆၼေႃႈ။ မိူဝ်ႈဝၼ်းသၢင်းၵျူဝ်ႇမၼ်းၸဝ်ႈၼၼ်ႉ တၵႃႇလုင်းလိုၼ်းလၢတ်ႈဝႃႈ ပီႈၼွင်ႉ တၵႃႇႁဝ်း ႁူမ်ႈၵၼ်လူႇ ၸွမ်းၼင်ႇ တၵႃႇလုင်းသလီႁဝ်း ႁူဝ်ၵႂႃႇမိူဝ်ႈၵႆႈၼေႃႈ လႆႈမွၵ်ႈ 28 သႅၼ်ၼႆၼေႃႈ။ ၸဝ်ႈသြႃႇတႄႉၵေႃႈ မိူဝ်ႈတႄႇသၢင်ႈ ၵူဝ်ဝႃႈမီး ၵူဝ်ဢၼ်လူႇၵႂႃႇမၼ်းၼႆႉ ၸဝ်ႈၵေႃႈသိုဝ်ႉမႃး မႆႉပႅတ်ႈသၢမ်ၸၼ်ႉၼႆႉ တင်းမႆႉသၢမ်သွႆ မႃးႁဵတ်းၵွမ်ႇၼႆႉ လူႇၼႆႉ တၵႃႇပႃႈႁွမ် သမ်ႉဢွၼ်ႁူဝ် တၵႃႇမႃးႁဵတ်းလူႇၵွမ်ႇမၼ်းၼႆႉၼေႃႈ။ ယူႇၶွပ်ႈၸႂ် တၵႃႇၶဝ် မႃးၸွႆႈမႃးထႅမ် ၵူႈၵေႃႉၵူႈၵူၼ်းတႄႉတႄႉ ၵွပ်ႈပိူဝ်ႈႁဝ်းၼႆႉၵေႃႈ သမ်ႉမီးတၵႃႇ ဝၢၼ်ႈႁၼ်ၶၢမ်ႇ တိၼ်ၸွမ်းႁဝ်း တိၼ်ဝတ်ႉၼႆႉၵေႃႈ လႆႈပိုင်ႈတၵႃႇၶဝ် ၼႂ်းဝဵင်းမႃးၸွႆႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ။ မိူဝ်ႈတႄႇၸႃႉၼႆႉဝႃႈ ၸဝ်ႈၵူၼ်းလုၵ်ႉၵႂႃႇၵေႃႈၼႆႉ ၵွပ်ႈပိူဝ်ႈဝႃႈ ႁဝ်းၵေႃႈသမ်ႉ ၵၢႆဝဵင်းၼၼ်ႉၼႃႇၼေႃႈ ဝတ်ႉထုပစ္စည်းၼႆႉၵေႃႈ ႁႂ်ႈမၼ်းလိူင်ႇလႃးလႃး ၼႂ်းဝဵင်းၼႆႉၵေႃႈမီး ၸွမ်းၼင်ႇပွင်ပဵၼ်လႆႈၼႆႉၵေႃႈ ၸဝ်ႈၵေႃႈ တႄႇမိူဝ်ႈမၼ်းၸဝ်ႈပဵၼ် ၽႄဝႆႉငိုၼ်းၼေႃႈ ဢၼ်လူႇၶၢဝ်ႇမႆႈၵေႃႈ ၽႄဝႆႉ တႃႇၸဝ်ႈပူႇႁဝ်းၼႆႉၵေႃႈ ၸဝ်ႈၵေႃႈ ၽႄဝႆႉၼၼ်ႉၼႃႇၼေႃႈ။ ဢၼ်တၵႃႇၶဝ်မႃးႁဵတ်းၵၢၼ်လီၵုသူဝ်ႇၼႆႉၵေႃႈ တၵႃႇၶဝ်ၵေႃႈလႆႈဢွၼ်တၢင်းဢဝ် ၸိူင်ႉတၵႃႇၶဝ် ၸပ်းတဵၼ်းဝႆႉ ၸပ်းတဵၼ်းၵေႃႈ ဢဝ်ၽႄပၼ်ၸဝ်ႈပူႇၵေႃႈ ဢဝ်တဵၼ်းၸဝ်ႈပူႇမႃးၸပ်းဝႆႉ တီႈတၵႃႇၶဝ်ၵေႃႈဢမ်ႇယွမ်း တၵႃႇၶဝ်ၽႄပၼ် ပတိတႃႇၼ ၸဝ်ႈပူႇဢဝ်ႁူမ်ၸူမ်း ပတႃႇၼုမေႃးတၼႃႇ ပဵၼ်ၶဝ်ႈၼႂ်း ၵၢၼ်လီၵုသူဝ်ႇ 10 မဵဝ်းၼၼ်ႉၼႆၼေႃႈ။ လိူဝ်သေၼၼ်ႉၵေႃႈ ၵူၼ်းႁဝ်းၼႆႉ ပေႃးဝႃႈမီးမိူဝ်ႈလွင်ႈၵိူတ်ႇၼႆႉၵေႃႈ မီးလွင်ႈတၢႆ တုၵ်ႉၶသၸ်ႉၸႃႇၼေႃႈ။ ဢၼ်ႁႂ်ႈႁဝ်းၵိူတ်ႇတၢႆ ယုမ်ႇၵူင်းသၼ်ႇသႃႇရႃႇပၼ်ႇဢုတႃႇသေႇၼႆႉ ပိူၼ်ႈဝႃႈႁွင်ႉသမုတယသၸ်ႉၸႃႇ ပဵၼ်လေႃးၽ ၶႂ်ႈလႆႈၽဝၵူၼ်း ၶႂ်ႈလႆႈၽဝၽီ ၶႂ်ႈလႆႈၽဝသင် ၼႂ်းၸိုင်ႈ ၼႂ်းသမုတယသၸ်ႉၸႃႇ လေႃးၽၼႆႉၼေႃႈ တႃႇတေတတ်းပႅတ်ႈ ယုမ်ႇၵူင်း ၵိူတ်ႇၵႄႇၸဵပ်းတၢႆၼႆႉ ႁဝ်းလူဝ်ႇလႆႈၽႄတိုၼ်း ၽႃႇဝၼႃႇ ဝိပသ်သၼႃႇၵွၼ်ႇၼႆႉၼေႃႈ။ ဢၼ်ငၢႆႈငၢႆႈ ဢၼ်ၸဝ်ႈႁဝ်းၵႂႃႇႁဵၼ်းမႃး တီႈၵၢတ်ႇၵူႇၼႆႉၼေႃႈ ပဵၼ်ၸဝ်ႈပူႇထီး ၵူၼ်းၸၢတ်ႈတီႈမိူင်းၼွင် ဝၢၼ်ႈၸိင်ႇၼႆႉ မိူဝ်ႈပိုၼ်ႉပိတၵတ်ႈၽၢႆႇတႆး ပၢၼ်ၸဝ်ႈၾႃႉၼႆႉ မၼ်းၸဝ်ႈၵေႃႈပဵၼ်ၽူႈၼမ်းၵေႃႉၼိုင်ႈ ပႃးၼိုင်ႈၼေႃႈ ၼၼ်ႉလႆႈပဵၼ် သင်ႇၶႃႇၼၼ်ႉၼႃႇၼေႃႈ။ ဢေႃႈ တၵႃႇသတ်ႉထႃး တင်းႁူမ်ႈပႃးၸဝ်ႈသြႃႇ ၸွင်ႇယူႇပွင်ႇမိူင်းသူႇ ပိတၵတ်ႈၼႆႉၵေႃႈ မၼ်းၸဝ်ႈၵေႃႈပႃး ယၢမ်ႈႁဵၼ်း ဢၽိထမ်ႇမႃႇ မီးၸဵတ်းၵႅမ်ႇၼႆႉ ယၢမ်ႈႁဵၼ်းႁႃႈၵႅမ်ႇ လူင်းလႅၼ်ႇလိၵ်ႈ ပိတၵတ်ႈႁေၼႆႉၵေႃႈ ၸွမ်းၼင်ႇမၼ်းၸဝ်ႈ ယၢမ်ႈႁဵၼ်းမႃး ၽႃႇဝၼႃႇ သတိပထၢၼ်ႇ ၸဝ်ႈသြႃႇမႁႃႇသီႇၶဝ် ၸဝ်ႈသြႃႇမႄႈၵုၼ်းၶဝ်ၼႆႉၵေႃႈ မၼ်းၸဝ်ႈၵေႃႈ ပတိပတ်ႉၼႆႉၼေႃႈ ၵေႃႈပတိပတ်ႉ ၶၢဝ်းတၢင်း 46 ပီ ဢမ်ႇလႆႈတြႃးဝႃႈ ၽိူဝ်ႇမၼ်းၸဝ်ႈ ၶိုၼ်းမႃးၶူၼ်ႉတူၺ်းၵေႃႈ ပတိပတ်ႉ ၶၢမ်ႇဢိုပ်း ၶၢမ်ႇယၢၵ်ႈႁေ ၵေႃႈဢမ်ႇလႆႈတြႃးၼႆႉ မၼ်းၸဝ်ႈၶိုၼ်းဝူၼ်ႉတူၺ်း ၽြႃးပဵၼ်ၸဝ်ႈႁေႃးတြႃး ၵမ်းဢွၼ်တၢင်းသုတ်း ထမ်ႇမသၵ်ႉၵျႃႇဢၼတ်ႉတလၵ်ႉၶၼႃႇသုတ်ႈၼႆႉၵေႃႈ ႁဵတ်းၸွမ်းၸိူင်ႉၼၼ် သေၵေႃႈ မၼ်းၸဝ်ႈဝႃႈတႄႉၵေႃႈ လႆႈတြႃးၼႆဝႃႈ ပဵၼ်တႆးၵေႃႉ မုၼ်သၢင်ႇၵႃႇလိင်ႇ ၼမ်ႉတဵင်း ၵျွင်းၼမ်ႉတဵင်းႁဝ်းၼႆႉ ၸဝ်ႈသြႃႇသုၶ ႁူဝ်ဝဵင်း ၵုၼ်ႁဵင်ၼၼ်ႉ မႃးလၢတ်ႈၼႄၸဝ်ႈၼႃႇ ၸဝ်ႈဢုထီးၼႆႉ မိူဝ်ႈၸဝ်ႈမီး ၶဝ်ႈၽလသမႃႇပတ်ႉ ဢမ်ႇသုင်းသွမ်း 20 ဝၼ်းၵေႃႈ ယူႇလႆႈၼႆဝႃႈၼႃႇ။ ဢၼ်တပႄးမၼ်းၸဝ်ႈ မၼ်းၸဝ်ႈ ပုတ်ႈတႅၼ်း ၸဝ်ႈပူႇထီး ၸဝ်ႈသြႃႇသေႃးၽၼ ဢၼတ်ႉတၼွင်ၶဵဝ် ဝၢၼ်ႈလူင်သထုင်ႇ လွႆသထုင်ႇ ႁိမ်းၵျွင်းပုၼ်ႇလူႇတႃႈၶီႈလဵၵ်းၼၼ်ႉၵေႃႈ မိူဝ်ႈပူၼ်ႉမႃး ပီၵၢႆၼေႃႈ မၼ်းၸဝ်ႈၵေႃႈ ဢထိထၢၼ်ႇၵေႃႈ ၵမ်ႇမထၢၼ်းၵေႃႈ မီးတီႈၵၢတ်ႇၵူၼ်ႇတၢင်းႁေ မီးတီႈၼွင်ၶဵဝ် တႃႈၶီႈလဵၵ်းႁေ မီးၵဵင်းတုင်ႁေ လွႆၽြႃးတႃႇသွၼ်ၼႃႈၵဵင်းတုင်ႁေ လႄႈၵေႃႈ မီးတီႈသီႇသႅင်ႇ သီႇသႅင်ႇၼၼ်ႉ ၼႃးယိူင်း ထမ်ႈပွင်ႇၼႃးယိူင်းၼႆႉ မၼ်းၸဝ်ႈဢထိထၢၼ်ႇၼႆႉ ဢမ်ႇသုင်းသွမ်း 10 ဝၼ်းၼႆဝႃႈ မၼ်းၸဝ်ႈလၢတ်ႈၼေႃႈ။ ၼႂ်းလိၵ်ႈၶႃႇၾေႇၶဝ် ယၢမ်ႈယိၼ်းတႄႉ ပေႃးဢမ်ႇသုင်းသွမ်း 7 ဝၼ်းၼႆ လွၼ်ႉၼႆ ၸဝ်ႈသြႃႇ ဢမ်ႇတွင်းမၢႆႁႃႉၼႆ။ ပေႃးသုင်းၼမ်ႉတႄႉ ဢမ်ႇလွၼ်ႉၼႆဝႃႈ 1 ဝၼ်းသုင်းၼိုင်ႈတဝ်ႈ ၶၢမ်ႇလႆႈဢဝ်မူၵ်း 1 လိူၼ်ၼႆဝႃႈ။ မၼ်းၸဝ်ႈဝႃႈၼၼ်ၼေႃႈ မၼ်းၸဝ်ႈဢထိထၢၼ်ႇ မေႃ မၼ်းၸဝ်ႈလၢတ်ႈၼႄ တပႄးမၼ်းၸဝ်ႈ ဢၼ်ပႂ်ႉတီႈထမ်ႈပွင်ႇၼႃးယိူင်းဝႃႈ တႃႇ 3 ဝၼ်းၼႆႉ တွင်းမႆႈဝႃႈ ပေႃးဝႃႈ ပူၼ်ႉ 3 ဝၼ်းၼႆႉ ဢမ်ႇတွင်းမႆႈဝႃႈ သုင်း 1 ဝၼ်း ၼိုင်ႈတဝ်ႈၼႆၼၼ်ႉၼႃႇၼေႃႈ။ ၸဝ်ႈၵေႃႈ ၼင်ႇတြႃးယႂ်ႇ မိူဝ်းၵႂႃႇ ၵျွင်းပိတၵၢတ်ႈတွင်ႇၵျီး ၸဝ်ႈသြႃႇထမ်ႇမသႃႇမိ ႁႂ်ႈမႃးသွၼ်ပၼ် ပၢင်သွၼ်သင်ႇၶႃႇၶၢဝ်းမႆႈၼေႃႈ ပရိယတ်ႉတိ သမ်ႇမႃႇသၵူႇၼၼ်ႉ ၸဝ်ႈသြႃႇထမ်ႇမသႃႇမိမႃး ၸဝ်ႈၵေႃႈ ဢဝ်ပပ်ႉတြႃး မၼ်းၸဝ်ႈတႅမ်ႈ ပပ်ႉပိူင် ၵျွင်းၵမ်ႇမထၢၼ်းၵေႃႈ ၵႂႃႇလူၸဝ်ႈသြႃႇထမ်ႇမသႃႇမိ လၢတ်ႈၼႄ လွင်ႈၵမ်ႇမထၢၼ်းၼႆႉၼေႃႈ။ ၸဝ်ႈပူႇထီးၼႆႉၵေႃႈ ဢမ်ႇၸႂ်ႈၽႂ်ၵေႃႈ ၼၼ်ႉပဵၼ် ဢူးလုင်းၸဝ်ႈသြႃႇထမ်ႇမသႃႇမိ ၸၼ်ႉၸွမ်ပုတ်ႉထမိူင်းတႆးၵေႃႈ ၸဝ်ႈၵေႃႈ လၢတ်ႈၼႄ ၸဝ်ႈတပႄး ၸဝ်ႈပူႇထီး ၸဝ်ႈသြႃႇသေႃးၽၼ ၼွင်ၶဵဝ်တႃႈၶီႈလဵၵ်းၼႆႉ မၼ်းၸဝ်ႈဢထိထၢၼ်ႇ ဢမ်ႇသုင်းသွမ်း 10 ဝၼ်းၼႃႇ ၸဝ်ႈသြႃႇၼႆႉ။ ၸႂ်ႈၼၼ်ႉၼႆဝႃႈ ဢၼ်တီႈမိူင်းပတဵင်ႇ ဢေႇဢႅလ်ႇတီႇတႆးၼၼ်ႉၵေႃႈ ၸဝ်ႈသြႃႇတပႄး တႄႉဢိၼ်းၵူႇၼၼ်ႉၵေႃႈ ဢမ်ႇသုင်းသွမ်း 50 ပီယဝ်ႉၼႆဝႃႈ။ ၸဝ်ႈထွမ်ႇႁိုဝ် ထွမ်ႇၽိတ်းႁႃႉၼႆ သုင်းသွမ်း 50 ပီၼႆၼေႃႈ။ ဢၼ်ၼႂ်းဢိၼ်ႇထႃႇၼႅတ်ႉ ၼႂ်းယူႇထုပ်ႉလႄႈဝႃႈ ၵႆႉၵႆႉႁၼ်ၼေႃႈ။ ၵူႈၵေႃႉၵေႃႈ ၶဝ်ႈၵျၢင်ႉၵၢမ်ႇတြႃး တီႈၵျွင်းမၼ်းၸဝ်ႈၼၼ်ႉ သုင်းၼမ်ႉၼႆ ၶဝ်ဝႃႈ ယီႇသွၼ်းၼႆဝႃႈ ႁဵတ်းၼၼ်ၵေႃႈလႆႈဝႃႈၼႆ။ ပိူင်လူင်တႄႉ ဢၼ်လႆႈၵျၢင်ႉတြႃး ၸဝ်ႈပူႇထီးၼႆႉ ႁဵတ်းၸိူင်ႉႁိုဝ်ၼႆၵေႃႈ မိူၼ်ၸိူင်ႉႁဝ်းၵျၢင်ႉ တႃႇသေႇၼႆႉၵေႃႈ ၵူၺ်းၼႃႇ ဢဝ်ပိင်ႇၺႃႇၼမ်းၼႃႈဝႃႈ။ ပိင်ႇၺႃႇၼမ်းၼႃႈ ႁဵတ်းၸိူင်ႉႁိုဝ်ၼႆၼေႃႈ။ ပေႃးတေမိူဝ်ႈတေၸၢၼ်ႈၼင်ႈၵမ်းလဵဝ် ၶဝ်ၸႂ်ႉဝိပသ်သၼႃႇ ၸႅတ်ႈၸႅတ်ႈၵမ်းလဵဝ် လူမ်းၶဝ်ႈ ဝႃႈၵိူတ်ႇ လူမ်းဢွၵ်ႇဝႃႈတၢႆၼႆႉ ဢၼ်ၼၼ်ႉပဵၼ်လူႉၼၼ်ႉၼႃႇ။ ဢဝ်သုတမယသီႇပိင်ႇၺႃႇ ပူၼ်ႉႁေ တွင်းဢဝ်ၼၼ်ႉၼႃႇၼေႃႈ။ တေၸႃႉသုတမယပိင်ႇၺႃႇ တွင်း ယဝ်ႉၵေႃႈ ၸိၼ်ႇတမယပိင်ႇၺႃႇၼႆႉ ႁမ်ႉပူၼ်ႉၸိူင်ႉႁိုဝ် လူမ်းၶဝ်ႈ ယဝ်ႉၵေႃႈဢမ်ႇပၼ် ဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇပၼ် ၶဝ်ႈၵေႃႈဢမ်ႇလႆႈ ၼႆပွင်ႇဝႃႈ ႁဝ်းဝၢင်းၶပ်ႉ ဢုပ်ႉပိူင်ႇမၼ်းဢမ်ႇလႆႈၼႆဝႃႈ ၸိၼ်ႇတမယပိင်ႇၺႃႇၼႆႉ။ ပေႃးဝႃႈၵမ်းၵမ်းႁဵတ်း ႁဵတ်းယဝ်ႉထႅင်ႈ ပႃႇဝိတႃႇ ပႃႇႁုလီႇၵတႃႇ ႁဵတ်းၼမ်ၼမ် ၸိူဝ်းၼႆႉပဵၼ် ၽႃႇဝၼႃႇမယပိင်ႇၺႃႇၼႆဝႃႈ။ ၸဝ်ႈၵေႃႈ ယူႇတီႈၵျွင်းမၼ်းၼၢင်းၼၼ်ႉၼႃႇၼေႃႈ ဢွၼ်တၵႃႇ ပူႇသီႇၼႆႉသီႇၼၼ်ႉၼႃႇ ၸဝ်ႈၼင်ႈ မၢင်ၸိင်ႇၵေႃႈ ၼင်ႈတႄႇၸၢၵ်ႈ 1 မူင်း တေႃႇထိုင် 4 မူင်း 3 ၼႃႇရီႇၵေႃႈ ၼႆယဝ်ႉၼႃႇၼေႃႈ။ ၵူၺ်းၼႃႇ ႁဝ်းၼင်ႈႁင်းႁဝ်းတီႈၵျွင်းၼႆႉသမ်ႉ ႁဝ်းဢဝ်သမႃႇထိႁေ ပၢႆႈပႅတ်ႈၸဵပ်း တီႈၶဝ်ၸဝ်ႈၼၼ်ႉသမ်ႉ ဝၼ်းတေၸၢၵ်ႈၼင်ႈၵေႃႈ ႁတ်းတေႃႇသူႈ ဝေႇတၼႃႇဢမ်ႇပၢႆႈဝႃႈၼႆ။ ပေႃးၼႃႇ လူမ်းၶဝ်ႈၵိူတ်ႇ လူမ်းဢွၵ်ႇတၢႆဝႃႈၼႆ တီႈၵေႃႈ ဝႃႈမွၵ်ႈ 3 မိၼိတ်ႉ 5 မိၼိတ်ႉၼႆ ၸႂ်ႉၵႂႃႇတေႃႇသူႈၵႂႃႇ။ မၼ်းၸဝ်ႈဝႃႈ တေၸၢၵ်ႈၼင်ႈတေႃႇထိုင် ပေႃးၼႆ ပေႃးၸဵပ်း ယိင်ႈၸဵပ်းယိင်ႈၶႅၼ်းလီ ၸဵပ်းၸူဝ်းမႃးၵေႃႈ ၸဵပ်းၸူဝ်းမိူဝ်းၼႆဝႃႈ။ ၸဝ်ႈၼင်ႈ ပေႃးၶႂ်ႈၶၢမ်ႇလႆႈၼေႃႈ ၸဝ်ႈဝႃႈ။ မႃးၶႃတူဝ်ၶႃၸႂ်။